ဢေႃႈၶႃႈ မႂ်ႇသုင်တႆးၵေႃႉၶဝ် တီႈၼႂ်းၾဵတ်ႉပုၵ်ႉ လႄႈ ယူႇထုပ်ႉၶဝ် ၸၢႆးသႅင် တင်းမူတ်းတင်းသဵင်ႈၶႃႈၼေႃႈ။ ၵွၼ်ႇပႆႇထွမ်ႇၵႂႃႇၼႆ ၶႅၼ်းတေႃႈ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းဝႆႉပၼ် ၶွင်ၶဝ် သေၵမ်းၶႃႈၼႃႈ။ ၼင်ႇႁိုဝ် ၶဝ်လူင်းဝႆႉဝီႇတီႇဢူဝ်ႇ ပၢတ်ႈၼႃႈၼႆ တေဢမ်ႇၽၢတ်ႇဢမ်ႇႁၢမ်း တေလႆႈထွမ်ႇၵၼ်ၼၼ်ႉၶႃႈၼႃႈၼေႃႈ။ ၼင်ႇႁိုဝ် ႁဝ်းတေမီးပၢႆးႁူႉပၢႆးႁၼ် ၵဵဝ်ႇလူၺ်ႈလွင်ႈၵၢၼ်ၵႃႉၶၢႆ ၵၢၼ်ပၢႆးမၢၵ်ႈမီး ၵၢၼ်ငိုၼ်းၶႃႈၼေႃႈ။ ဢေႃႈၶႃႈ ဝၼ်းတႃႇဝၼ်းမိူဝ်ႈၼႆႉတႄႉ တေမႃးလၢတ်ႈၼႄ လွင်ႈၵၢၼ်ၵႃႉၶၢႆ ၸိူင်ႉၼင်ႇဝႃႈ ယွၼ်ႉသင်လႄႈ ပီႈၼွင်ႉႁဝ်းတႆးႁဝ်း ဢမ်ႇႁူမ်ႈၵၼ်ၵႃႉၶၢႆ ယွၼ်ႉသင်လႄႈ ၶႂ်ႈၵႃႉၶၢႆ ၵူၺ်းၽႂ်ၵူၺ်းမၼ်း ႁိူၼ်းၽႂ်ႁိူၼ်းမၼ်း ၸိူင်ႉၼင်ႇၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်းတႄႉ မႃးလၢတ်ႈၼႄ ပိူင်ၽၢင်ႁၢင်ႈမၼ်း မိူၼ်ၸိူင်ႉၼင်ႇႁၼ်ၼႆႉၶႃႈၼေႃႈ။ ၽူႈလူင်းတိုၼ်းလၢင်း ၵူၼ်းဢွၵ်ႇငိုၼ်းၼႆႉ မၼ်းမိူၼ်ၸိူင်ႉၼင်ႇဝႃႈ ပဵၼ်ပေႃႈလဵင်ႉပိူၼ်ႈ ၸိူင်ႉၼင်ႇၵၼ်ၼႃႇၶႃႈၼေႃႈ။ မိူင်းထႆးၼႆႉ ၶဝ်တေႁွင်ႉဝႃႈ မူႇရိသတ်း ၼႆၼၼ်ႉၶႃႈၼေႃႈ။ ၸဝ်ႈၼၢႆးၶဝ် ၸဝ်ႈၼၢႆးယႂ်ႇ ၼႆၼၼ်ႉၶႃႈၼေႃႈ။ ဢေႃႈၶႃႈ ႁဝ်းၵေႃႉၼိုင်ႈၼႆႉ ႁဝ်းမီးငိုၼ်းတိုၼ်းလၢင်း ႁဝ်းၶႂ်ႈလူင်းတိုၼ်းၵႃႉၶၢႆၼႆႉ တူဝ်ႁဝ်းဢမ်ႇၶႂ်ႈႁိူဝ်ႉ ဢမ်ႇၶႂ်ႈယၢပ်ႇၼႆ တေဝႃႈႁဝ်းမီးငိုၼ်းဢႃႈ ႁဝ်းၶႂ်ႈသၢင်ႈၵၢၼ်ပၢႆးမၢၵ်ႈမီး ပေႃးၼႆ ႁဝ်းႁႃၵူၼ်းတီႈၸမ်ၸႂ်ႁဝ်း လုၵ်ႈၼွင်ႉႁဝ်း ယဝ်ႉၵေႃႈ တႃႇတေၵႃႉၶၢႆၼၼ်ႉၶႃႈၼေႃႈ။ ယဝ်ႉၵေႃႈ ႁဝ်းၵေႃႈဢွၵ်ႇငိုၼ်းပၼ်ၶႃႈၼေႃႈ။ ထႅင်ႈၵေႃႉၼိုင်ႈၵေႃႈ ပဵၼ်မိူၼ်ၼင်ႇဝႃႈ ႁဝ်းဝႃႈ ႁဝ်းၵေႃႈသိုဝ်ႈသတ်းတေႃႇၵၼ် သိုဝ်ႈသတ်းသိုဝ်ႈယူဝ်း ၼႆၼၼ်ႉၶႃႈၼေႃႈ။ ၵႂၢမ်းတႆးႁဝ်းလႄႈၼေႃႈ လၢတ်ႈပႃးၵႂၢမ်းထႆးဢိတ်းၼိုင်ႈၶႃႈၼႃႈ ၶွင်ပၼ်ဢိတ်းၼိုင်ႈၶႃႈၼႃႈ။ ယဝ်ႉၵေႃႈ ႁဝ်းပဵၼ်ၵေႃႉၼိုင်ႈ တႆးၵေႃႉႁဝ်းပဵၼ်ၵူၼ်းမီးငိုၼ်းယဝ်ႉ ႁဝ်းဢမ်ႇၶႂ်ႈၵႃႉၶၢႆ တႄႇဝႃႈႁဝ်းဢမ်ႇမီးငိုၼ်းၼႆၼႃႇ ႁဝ်းတူဝ်ႁဝ်းဢမ်ႇၵၼ်ၶႃႈၼႃႇ ႁဝ်းဢမ်ႇၵႆႉဢဝ်တီႈတႆးၵေႃႉႁဝ်း တႆးၵေႃႉႁဝ်းပဵၼ်ၽူႈဢွၵ်ႇငိုၼ်းတိုၼ်းလၢင်းၼႆၼၼ်ႉၶႃႈၼႃႇၼေႃႈ ပုင်ႇမၢၼ်ႇ ယဝ်ႉၵေႃႈ ႁဝ်းၵေႃႈႁဵတ်းၵၢၼ်ၵႃႉၶၢႆယဝ်ႉ ဢၼ်ပဵၼ်တႆးၵေႃႉႁဝ်းၵေႃႈ မီးတီႈလိၼ် တီႈၵႃႉၶၢႆ တီႈႁိူၼ်းဝႆႉ ႁဝ်းၵေႃႈ ပိုတ်ႇလၢၼ်ႉဝႆႉ ႁဝ်းၵေႃႈၵႃႉၶၢႆၸိူင်ႉၼင်ႇၼၼ်ၼေႃႈ။ တႃႇတေၵႃႉၶၢႆဝႃႈၼၼ်ႉၵေႃႈ မၼ်းၵေႃႈသမ်ႉဢမ်ႇၸႂ်ႈလွင်ႈငၢႆႈ လူဝ်ႇလႆႈမေႃလၢတ်ႈမေႃၸႃ ၸိူင်ႉၼၼ်ၸိူင်ႉၶႃႈၼေႃႈ။ ဢွၼ်တၢင်းသုတ်း ၽႂ်ၵေႃႈ တေဢမ်ႇပေႃးၵႃႈႁိုဝ်ၶႃႈၼေႃႈ ဢမ်ႇပေႃးသူၼ်ၸႂ်ၵႃႈႁိုဝ်ၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၵူၼ်းႁဝ်း ပေႃးဝႃႈမေႃလၢတ်ႈမေႃၸႃမႃး ၼႃႈတႃႁၢင်ႈလီမႃး သၢဝ်သူၺ်မႃးၼႆ ႁၢင်ႈလီႁၢင်ႈငၢမ်းၼႆ ၵူၼ်းပႂ်ႉသိုဝ်ႉၼႆ တိုၼ်းၼမ်ၶႃႈၼႃႇ။ သုၼ်ႇမၢၵ်ႈၵူၼ်းၼႆႉ ၵူၼ်းပႂ်ႉလၢၼ်ႉၼႃႇ ႁႂ်ႈလႆႈမႄႈယိင်းႁၢင်ႈလီလီ ႁႂ်ႈပႂ်ႉလၢၼ်ႉ ၵူၼ်းမႃးသိုဝ်ႉတိုၼ်းၼမ်ၶႃႈၼႃႇ။ ဢမ်ႇၼၼ်ၵေႃႈ ယႃႇပေလိူၵ်ႈ ဢမ်ႇမေႃလိူၵ်ႈသေတႃႉၵေႃႈ ႁႂ်ႈမေႃလၢတ်ႈမေႃၸႃ ဢမ်ႇႁၢင်ႈလီၵေႃႈ မေႃလၢတ်ႈမေႃၸႃ ၵူၼ်းၵေႃႈတိုၼ်းမိုတ်ႈ ၵူၼ်းသူင် ၵူၼ်းႁဝ်းၵေႃႈ ယူႇတီႈမွၵ်ႇၼႃႈၽွင်ႈၼၼ်ႉၶႃႈၼႃႇ။ ဢမ်ႇၸႂ်ႈဝႃႈ ယူႇတီႈႁၢင်ႈၽၢင် ၵဝ်လႅၼ်ႈသိုဝ်ႉ မႂ်းလႅၼ်ႈသိုဝ်ႉ ၸိူင်ႉၼၼ်ၵေႃႈ ဢမ်ႇၸႂ်ႈၶႃႈၼေႃႈ။ ၸိူင်ႉၼင်ႇဝႃႈၼၼ်ႉၶႃႈၼႃႇၼေႃႈ မိူင်းထႆးၶဝ်တႄႉ ပိူၼ်ႈပဵၼ် သီႇႁႃႈၵေႃႉ ပိူၼ်ႈမႃးႁူမ်ႈၵၼ်ၵႃႉၶၢႆဢွၵ်ႇငိုၼ်းၼႆႉၵေႃႈ မီးမူႇရိသတ်းႁပ်ႉၸၢင်ႈ ပိူၼ်ႈၵေႃႈၵႃႉၶၢႆၼၼ်ႉၶႃႈၼႃႇၼေႃႈ ทำความสะอาด ဝႃႈၸိူင်ႉၼၼ်ၼၼ်ႉၶႃႈၼႃႇ။ ဢႃႇ ၸွမ်းယူႇၸွမ်းလၢၼ်ႉၸွမ်းႁိူၼ်း ဝႃႈၸိူင်ႉၼၼ် တေပဵၼ် တေမီးၸဝ်ႈၼၢႆးၸၢႆႇငိုၼ်းထႅင်ႈၼႃႇၼေႃႈ။ မိူၼ်ၸိူင်ႉဝႃႈ ပေႃႈလဵင်ႉၸဝ်ႈၼၢႆးႁဝ်း ပေႃႈလဵင်ႉႁဝ်းၼႆႉ ၵႂႃႇႁပ်ႉငၢၼ်းတီႈႁိူၼ်းပိူၼ်ႈၼႆႉ ႁဝ်းပဵၼ်လုၵ်ႈၸၢင်ႈၼႆႉ ႁဝ်းတေလႆႈဢဝ်ငိုၼ်းၸဝ်ႈၼၢႆး ၸဝ်ႈၼၢႆးႁဝ်း ၵႂႃႇဢဝ်ငိုၼ်းတီႈၸဝ်ႈႁိူၼ်းထႅင်ႈ ၸိူင်ႉၼၼ်ၶႃႈၼေႃႈ။ မိူဝ်ႈႁဝ်းၵေႃႈႁဵတ်းလႆႈၶႃႈၼေႃႈ ႁဝ်းပဵၼ်ၽူႈဝႃႈၸၢင်ႈပိူၼ်ႈ ႁဝ်းဢမ်ႇပႆႇမီးငိုၼ်းၵႃႉၶၢႆၼႆၵေႃႈ ႁဝ်းပဵၼ်ၵူၼ်းႁပ်ႉသိုဝ်ႉ ႁပ်ႉၶၢႆၶႃႈၼေႃႈ။ ပေႃးဝႃႈငိုၼ်းၼမ်မႃး ႁဝ်းၵေႃႈမီးတႃႇလူင်းတိုၼ်း ႁဝ်းၵေႃႈလူင်းတိုၼ်းၸွမ်းၸဝ်ႈၼၢႆး ႁဝ်းဝႃႈႁဝ်းမီးၸဝ်ႈၼၢႆးၶဝ်လူင်းတိုၼ်း ပဵၼ်လၢၼ်ႉပဵၼ်မိုၼ်ႇ ႁဝ်းၵေႃႈယွၼ်းလူင်းတိုၼ်းၸွမ်း ယွၼ်းလူင်းတိုၼ်းလၢင်းၸွမ်း 10,000 ၸိူင်ႉၼၼ်ၶႃႈၼေႃႈ။ ပေႃးဝႃႈထိုင်ပီမႃး ႁဝ်းၶွႆႈဢဝ်ငိုၼ်းၼၼ်ႉ မီးၶီႈလွၵ်ႇမၼ်းၵႃႈႁိုဝ် ၼႆၼၼ်ႉၶႃႈၼႃႇၼေႃႈ။ မိူၼ်ၼင်ႇဝႃႈပဵၼ်ငိုၼ်းၶီႈ ပိူၼ်ႈပႂ်ႉဢဝ်ၼမ်ႉမႅတ်ႈၼမ်ႉတွၼ်း ၸိူင်ႉၼၼ်တိၵ်းတိၵ်းၶႃႈၼႃႇ ၵၢၼ်ၵႃႉၶၢႆ ၵၢၼ်ၶၢႆတေႃႈလဵဝ်ၼၼ်ႉၶႃႈၼေႃႈ။ မိူင်းတႆးႁဝ်းၼႆႉ ၵူဝ်မႃး ၸိူင်ႉႁိုဝ် ႁဵတ်းၵၢၼ်ၵႃႉၶၢႆသုၼ်ႇတူဝ် ဢမ်ႇၶႂ်ႈႁူမ်ႈၵၼ်ၶႃႈၼေႃႈ။ ၵူဝ်ၺႃးယွၵ်ႇလႅၼ်ၵိၼ်ၵၼ်ၸိူင်ႉၼၼ် ၵူဝ်ၺႃးဢဝ်ငိုၼ်းၵၼ်ပၢႆႈၸိူင်ႉၼၼ်ၼၼ်ႉၶႃႈၼေႃႈ။ ၵူၼ်းႁဝ်းပေႃးသိုဝ်ႈယူႇတေႃႇၵၼ် ႁဵတ်းၵၢၼ်ၵႃႉၶၢႆႁူမ်ႈၵၼ်လႆႈၶႃႈၼေႃႈ။ ၶႃႈၵေႃႈဝႃႈယုမ်ႇယမ်ယူႇၶႃႈ။ မိူၼ်ၸိူင်ႉၼင်ႇၶႃႈႁဝ်း ပဵၼ်ၽူႈလူင်းတိုၼ်းလၢင်းၼႆၶႃႈ ၵူၼ်းၵႃႉၶၢႆၵေႃႈပဵၼ် ပေႃးဝႃႈၽႂ်မႃးႁူမ်ႈၶႃႈၵေႃႈ ၶႃႈယိၼ်းလီႁပ်ႉတွၼ်ႈ တႃႇတေႁူမ်ႈၸွမ်းၵၼ်ၶႃႈၼႃႇ။ ၵေႃႈၸိူင်ႉၼင်ႇဝႃႈၶႃႈၼေႃႈ ၵွင်တိုၼ်းငိုၼ်း ၵဵပ်းႁူမ်ႈသၢင်ႈၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈလႆႈမႃး ႁဝ်းၵေႃႈ တေႃႇၼိုင်ႈပီၼိုင်ႈပွၵ်ႈ ႁဝ်းၵေႃႈမီးၵၢၼ် မိူၼ်ၸိူင်ႉဝႃႈ မီးၶွင်လႅင်းဝၼ်း ၶွင်ၶႂၼ်ၸိူင်ႉၼၼ်ၶႃႈၼႃႇၼေႃႈ။ ႁဝ်းၶႃႈ ႁဝ်းၵေႃႈမီးႁဵတ်းဝတ်းပၼ် ဢမ်ႇၸႂ်ႈဝႃႈ ဝတ်းတႃႇတေၸႂ်ႉၶဝ်ႈမိူင်းဢွၵ်ႇမိူင်းလႄႈ တေပဵၼ်ဝတ်းၵႃႉၶၢႆ ၸိူင်ႉၼၼ်ၶႃႈၼေႃႈ။ ၶႅပ်းမၢႆၽၢင်ႁဝ်း ၸိူင်ႉၼၼ်ၶႃႈၼေႃႈ။ ၽႂ်ဝႃႈ သင်ၸိူဝ်ႉဝႃႈ မီးၽႂ်ၶႂ်ႈသူၼ်ၸႂ် ၶႂ်ႈၶဝ်ႈႁူမ်ႈပေႃးၼႆ ယိၼ်းလီႁပ်ႉတွၼ်ႈယူႇၶႃႈၼေႃႈ။ ၶဝ်ႈမႃးလႆႈယူႇၶႃႈ။ မိူၼ်ဝႃႈ ၵၢၼ်ၵႃႉၵၢၼ်ၶၢႆ ႁဝ်းၵေႃႈၶၢႆသင်ပေႃးၼႆ မိူၼ်ၼင်ႇႁဝ်းႁႃးပိုတ်ႇလၢၼ်ႉ ယဵပ်ႉသိူဝ်ႈၽႃႈဝႃႈ ပိုတ်ႇလၢၼ်ႉတၢင်းၵိၼ်ယွႆႈ တၢင်းၵိၼ်ယႅမ်ႉ ပိုတ်ႇလၢၼ်ႉၶၢႆမၢၵ်ႇမႆႉဝႃႈ ၸိူဝ်းၼႆႉၶႃႈၼေႃႈ။ လၢၼ်ႉၶၢႆၶူဝ်းဝႃႈ မိူၼ်ၼင်ႇမိူင်းထႆးၼႆႉ ဢွၼ်ၵၼ် ပီႈၼွင်ႉတႆး ဢွၼ်ၵၼ်ႁဵတ်းၼမ်ၶႃႈၼေႃႈ။ ၶၢႆဢွၼ်ႊလၢႆႊ ၶၢႆသိူဝ်ႈၶူဝ်းဝႃႈ ၸိူဝ်းၼႆႉ ၶၢႆတၢင်းၵိၼ်ယွႆႈ ၸိူဝ်းၼႆႉ ပေႃးဝႃႈႁဝ်းသင်ႇသိုဝ်ႉၵေႃႈ သူင်ႇၵႂႃႇပၼ်ၼႆၼႆႉ မၼ်းၵေႃႈ ပေႃးဝႃႈဢမ်ႇလႆႈယူႇမိူင်းထႆး မၼ်းၵေႃႈတေဢမ်ႇပေႃးပွင်ႇၸႂ်လီလီၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းၵေႃႈလၢတ်ႈၵႂႃႇၵမ်းဢိတ်းဢိတ်း ႁႂ်ႈပေႃးပွင်ႇၸႂ်ၼၼ်ႉၶႃႈၼႃႇၼေႃႈ။ ၼႂ်းႁူဝ်ပၢၵ်ႇၼႆႉ မွၵ်ႈ 80 ၼႆႉတႄႉ တေပဵၼ်ၵူၼ်းယူႇၼႂ်းမိူင်းထႆးၵမ်ႈၼမ်ၶႃႈၼႃႇ။ မွၵ်ႈ 20 ၼႆႉ တေဢမ်ႇပႆႇပေႃးပွင်ႇၸႂ်ၼေႃႈ ႁဝ်းဝႃႈ 20% ၼႆႉ မၼ်းၵၼ်ၼႃႇၼေႃႈ ႁဝ်းဝႃႈ။ ယွၼ်ႉပိူဝ်ႈၼၼ် ႁဝ်းၵေႃႈလၢတ်ႈၵႂႃႇ ႁဵတ်းၵႂႃႇၵမ်းလွႆးလွႆး ႁဝ်းၶႃႈၵေႃႈတေပွင်ႇၸႂ်ၵၼ်ၼၼ်ႉၵၼ်ၼႃႇၼေႃႈ။ ဢေႃႈၶႃႈ ႁဝ်းၵေႃႈလၢတ်ႈၵႂႃႇထွမ်ႇၵႂႃႇ ႁႂ်ႈပေႃးပွင်ႇၸႂ်ၵၼ်ၶႃႈၼေႃႈ။ မိူၼ်ၼင်ႇ ဢၼ်ၼႃႇ မီးၵူၼ်းထၢမ်မႃးၶႃႈၼႃႇဝႃႈ ၵၢၼ်ငိုၼ်းမုၼ်ၼႆႉ ႁဵတ်းႁိုဝ်ၶႃႈ ႁဵတ်းႁိုဝ်မုၼ်ၶႃႈၼႆ ယင်းပွင်ႇၸႂ်ၵွၼ်ႇၶႃႈၼေႃႈ။ ၵမ်ႈၽွင်ႈ ယင်းယူႇၼႂ်းမိူင်းထႆးၼႆႉၵွၼ်ႇ ယင်းတိုၵ်ႉထၢမ်ယူႇ။ ငိုၼ်းမုၼ်ဢၼ်ဝႃႈၼႆႉ ၶိုဝ်းဝႃႈပိူၼ်ႈလူင်းတိုၼ်းၵႃႉၶၢႆယဝ်ႉၵေႃႈ ႁဝ်းဢဝ်ငိုၼ်းႁဝ်းသူၼ်ႇၼိုင်ႈၵႂႃႇႁူမ်ႈပိူၼ်ႈၸိူင်ႉၼၼ်ၼၼ်ႉၶႃႈၼေႃႈ။ ပေႃးဝႃႈငိုၼ်းဢွၵ်ႇမႃး မိူၼ်ၸိူင်ႉဝႃႈ ၶူပ်ႇပီၼိုင်ႈပွၵ်ႈ ႁဝ်းၵေႃႈ ၵႂႃႇဢဝ်မႃးၶိုၼ်း ၼမ်ႉမႅတ်ႈၼမ်ႉတွၼ်းမၼ်း ပိူၼ်ႈတေပၼ်ၵႃႈႁိုဝ်ၵေႃႈ ပိူၼ်ႈတေပၼ်ၼၼ်ႉၶႃႈၼႃႇၼေႃႈ။ ၵၢၼ်ၵႃႉၶၢႆမၼ်းၶၢႆၶၢတ်ႇလႄႈ ဢမ်ႇၶၢႆၶၢတ်ႇၼၼ်ႉၶႃႈၼႃႇၼေႃႈ။ ပေႃးဝႃႈဢမ်ႇပေႃးၶၢႆၶၢတ်ႇလီၵေႃႈ ပိူၼ်ႈပေႃးၶီႈလွၵ်ႇမၼ်းၵေႃႈ ႁဝ်းၵေႃႈတေဢမ်ႇပေႃးလႆႈၼမ်။ ပေႃးဝႃႈၵၢၼ်ၵုၼ်ႇၵႃႉၶၢႆႁဝ်းၶၢႆလႆႈလီၼႃႇဝႃႈၼႆ ၶႂ်ႈထဝ်ႈၵပ်း ၶႂ်ႈပဵင်းၼင်ႇဢၼ်တီႈႁဝ်းထူၼ်းၼၼ်ႉၼင်ႇၶႃႈၼႃႇ။ မိူၼ်ၸိူင်ႉဝႃႈႁဝ်းထူၼ်း ႁဝ်းလူင်းတိုၼ်းလၢင်းႁဝ်း 10,000 10,000 ႁဝ်းၵႂႃႇႁူမ်ႈပိူၼ်ႈဝႃႈၼႆ လႆႈမႃးတေပမၢၼ်း ၼေႃႈ မွၵ်ႈ 10,000 ႁိုဝ် 8,000 ၵပ်း 10,000 ၼႆႉၼေႃႈ။ မၼ်းၵေႃႈၶႂ်ႈထဝ်ႈၵပ်းဝႃႈလႄႈၼႃႇ။ ႁႂ်ႈဝႃႈ ႁႂ်ႈၶီႈလွၵ်ႇပဵင်းမႃးထိုင် 20,000 ၵမ်းလဵဝ် မၼ်းၵေႃႈတေဢမ်ႇပဵၼ်လႆႈၼင်ႇၵဝ်ႇၶႃႈ။ ၵမ်ႈၽွင်ႈၵေႃႈ တေပႆႇပေႃးပွင်ႇၸႂ်ၼေႃႈ။ ယွၼ်ႉၼၼ်လႄႈ ႁဝ်းၵေႃႈၵႆႉမႃးလၢတ်ႈၸႃၼႄၵၼ်ထႅင်ႈၼႂ်းတွၼ်ႈၼႃႈၶႃႈၼႃႇ။ ပုၼ်ႈတႃႇဝၼ်းမိူဝ်ႈၼႆႉတႄႉ ႁႂ်ႈပွင်ႇၸႂ်ဝႆႉၵႃႈၼႆႉၵွၼ်ႇၶႃႈၼေႃႈ။ လွင်ႈမိူၼ်ၸိူင်ႉၼင်ႇၶီႈလွၵ်ႇ မၼ်းမိူၼ်ၼင်ႇႁဝ်းဝႆႉငိုၼ်းၼီႈ ဝႆႉငိုၼ်းၶီႈၼႂ်းပၢၼ်ႇၼၼ်ႉၶႃႈၼႃႇၼေႃႈ။ မိူဝ်ႈႁဝ်းၵေႃႈ 1 လိူၼ်ၶူပ်ႇ 1 လိူၼ် 1 လိူၼ်ၼႆႉ ၵဵပ်း 2,000 ၸိူင်ႉ 2,000 ၸိူင်ႉၼင်ႇၼၼ်ၶႃႈၼႃႇ။ ဢၼ်ဝႃႈ ဝူင်းငိုၼ်းမႅတ်ႉတႃႇ ဢၼ်ဝႃႈၼၼ်ႉၶႃႈၼႃႇ။ ပၢတ်ႈၼႃႈႁဝ်းၵေႃႈ မႃးထွမ်ႇၵၼ်ထႅင်ႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉတႄႉ မီးဝႆႉၼင်ႇၼႆသေ ၶႅၼ်းတေႃႈ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းဝႆႉပၼ် ၶွင်ႇယူႇထုပ်ႉၶႃႈ ၸၢႆးသႅင် ယႂ်ႇယႂ်ႇၼမ်ၼမ်သေၵမ်းၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။